ဢၼ်ၼႆႉ ၽၵ်းတီႈတေႃႇၶႃႈၼႆႉ တႃႇၵၢပ်ႈသွမ်းမီးၶုပ်ႉ ၼႆႉၶႃႈၼႃႈ။ เอามาจากไหน อันนี้เก็บมาจากบนเขาครับ จากบนเขา ใช่ครับ มีค่ะ ၼႆႉၶႃႈ ယူႇၸွမ်းပႃႇၸွမ်းထိူၼ်ႇၵေႃႈ ၸိူင်ႉၼႆၵေႃႈၶႃႈ။ ဢၼ်ၼႆႉ ၽၵ်းတီႈတေႃႇၶႃႈၼႆႉ တႃႇၵၢပ်ႈသွမ်းမီးၶုပ်ႉ ၼႆႉၶႃႈၼႃႈ။ ၵၢပ်ႈသွမ်းႁေ တႃႇၵိၼ်ၼႆႉၶႃႈ။ ၵေႃႈလၢႆၵေႃႉ ယူႇၸွမ်းထိူၼ်ႇၵေႃႈ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ လိူၵ်ႈဝႆႉၶမ်ႈၼႆႉ။ ၵေႃႈ ဢီႈၸွမ်းထိူၼ်ႇတႄႉၵေႃႈ ဢမ်ႇလႆႈမႆႈၸႂ်ၶႃႈၼေႃႈ။ လွင်ႈၶဝ်ၽၵ်း လွင်ႈၽၵ်းတႄႉ ၽုၵ်ႇၵိၼ်ၽွင်ႈႁေ ႁႃၵိၼ်ၸွမ်းၸိူင်ႉၼႆ ၵိၼ်ၸွမ်းထိူၼ်ႇၸိူင်ႉၼႆ။ ၵေႃႈတေႁဵတ်း ၼႆႉတေႁဵတ်းၽၵ်း ၶူဝ်ႈၽၵ်း ၵၢပ်ႈသင်ႇၶၸဝ်ႈၶႃႈၼႃႈ တႃႇၵိၼ်ပႃးႁေ မၢၵ်ႇၽိတ်ႉၼႆႉၵေႃႈ သင်ႇၶၸဝ်ႈၶဝ် သုမ်းၼိူဝ်သီႇပိတ်ႉၶႃႈၼေႃႈ။ ပဵၼ်ၸဝ်ႈတီႈ ယူႇၸွမ်းပႃႇၼႆႉၶႃႈ။ သင်ႇၶယူႇၸွမ်းပႃႇၼႆႉ တေ ၶဝ်သုမ်းၼိူဝ်သီႇပိတ်ႉမၼ်း ၶဝ်တေသႂ်ႇၵူႈမၼ်းၼၼ်ႉၶႃႈၼႃႈ။ ၶဝ်တေတမ်ဢဝ် ပေႃးဢမ်ႇတမ်ဢဝ်မၼ်းလႆႈ ပေႃးဢမ်ႇတမ်ဢဝ် ၸဝ်ႈသင်ႇၶၵေႃႈ မၼ်းဢမ်ႇၸၢင်ႈလိုၵ်ႉ ၸဝ်ႈသင်ႇၶၵေႃႈသုမ်း ၵေႃႈသုမ်းပဵၼ် ၼႆႉၵေႃႈ မၼ်းတေႁွမ်လူၺ်ႈ ၼႆႉၼေႃႈ။ ၵူၼ်းၵေႃႈယင်းလီ ဢဝ် เอามาจากไหน อันนี้เก็บมาจากบนเขาครับ จากบนเขา ใช่ครับ มีฮะ ဢိၼိယ သတ္တဝႃႇၼ ၸၸဝႃႇၼ ဢၼ်ၶႃႈႁဝ်းၶဝ် လႆႈႁဵတ်းၵႃႇယၵုသူဝ်ႇ လႆႈၵၢပ်ႈသွမ်းတီႈၼႆႈၼႆႉ ၵုသူဝ်ႇတၢင်းလီ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈလႄႈ ႁႂ်ႈၵူႈၵေႃႉမီးတၢင်းတူဝ်ၸႂ်ၵတ်းယဵၼ်သိူဝ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။